ၵူၼ်းမိူင်းလိုဝ်ႉၶဝ်ၵေႃႈ ႁွင်ႉသႅၼ်ႇဢုၼ်ႇဢၢၼ်ႇမႃးၵမ်းလဵဝ်ဝႃႈ ဢၼ်ႁဝ်းလႆႈဢွၼ်ၵၼ်လိုပ်ႈတပ်ႉၶႄႇဢွၵ်ႇမိူင်းလိုဝ်ႉႁဝ်းၼႆႉၵေႃႈ ပဵၼ်ၸဝ်ႈႁဝ်းၵေႃႉဢွၼ် ထိုင်ၸၢတ်ႈမႂ်ႇၵူၺ်း။ ႁဵတ်းႁိုဝ်လႄႈ တေပွႆႇၸဝ်ႈႁဝ်းမိူဝ်းပႅတ်ႈႁဝ်းလႆႈၶႃႈလႃႇ။ ၸဝ်ႈတေမိူဝ်းၶိုၼ်းၵဵင်းသႅၼ်ပႅတ်ႈသေ တေပွႆႇႁဝ်းဝႆႉယဝ်ႉ ဢမ်ႇဢၢၼ်း သိုပ်ႇႁႄႉၵင်ႈပၼ်ႁဝ်းၶႃႈၼႆတႄႉ တေမိူၼ်ၼင်ႇၶႄပႃၸူႉဢွၼ်ႇ ဢၼ်မီးၼႂ်းသူပ်းၽုင်ႉၼၼ်ႉ ၶိုၼ်းၵႂႃႇပွႆႇတီႈၼမ်ႉမႄႈၶွင်လူင်သေ ႁႂ်ႈမၼ်းလုၺ်းယူႇၵူၺ်းမၼ်းၼၼ်ႉၵူၺ်းၶႃႈဢေႃႈ။ ႁဝ်းဢမ်ႇၽွမ်ႉႁဵတ်းၼၼ်လႆႈၶႃႈ။ မိုင်ၵႂႃႇၵမ်းၼိုင်ႈယဝ်ႉ ဝူၼ်ႉပွင်ႇလႆႈသေ ၶုၼ်ပၢၼ်ၸင်ႇၶိုၼ်းလၢတ်ႈဝႃႈ ၵဝ်ၶႃႈမီးပုၼ်ႈၽွၼ်းဢုပ်ႉပိူင်ႇမိူင်းၵဵင်းသႅၼ်လႄႈ ဢမ်ႇၸၢင်ႈႁဵတ်းႁိုဝ်သိုပ်ႇယူႇသဝ်းလႆႈတီႈၼႆႈ။ တႆးလိုဝ်ႉၶဝ်ၼပ်ႉယမ်ၶုၼ်ပၢၼ်တၢၼ်ႇႁိုဝ်ၵေႃႈယႃႇ ႁူႉဝႃႈတေဢမ်ႇႁၢမ်ႈလႆႈယဝ်ႉၼႆယူႇ။ ၶဝ်ၵေႃႈတိုၵ်ႉဢွၼ်ၵၼ်ၵူဝ်သိုၵ်းၶႄႇ ဢၼ်တေၸၢင်ႈမႃးၸူးၶဝ်ၶိုၼ်းထႅင်ႈၼၼ်ႉယူႇ။ ဝၢႆးသေသဵင်ဢူၼ်ႈၵႂႃႇ ဢွၼ်ၵၼ်ဝူၼ်ႉသွၼ်ႇယူႇၽႂ်မၼ်းၼၼ်ႉ မီးသဵင်ဢၼ်ၼိုင်ႈၵိုင်ႉၵၢင်ႉလင်ဢွၵ်ႇမႃးၼႂ်းပၢင်ၵူၼ်းၼၼ်ႉဝႃႈ မိူင်းလိုဝ်ႉလႄႈၵဵင်းသႅၼ် ထုၵ်ႇလီႁူမ်ႈႁွမ်းၵၼ် ၼႆလႄႈ တူင်ႉတိုၼ်ႇၵၼ်မႃးၶိုၼ်း။ ၵူၼ်းတင်းပၢင်သႅၼ်ႇႁွင်ႉၸွမ်းၵၼ်တင်းသဵင်ႈသေ ၸူဝ်ႈၵႅပ်ႉဢွၼ်ႇၵူၺ်း ၶေႃႈၼၼ်ႉလႆႈပဵၼ်ၶေႃႈတုၵ်းယွၼ်း ႁၢဝ်ႈႁၢဝ်ႈႁႅင်းႁႅင်းမႃးယူႇယဝ်ႉ။ ၵိုင်ႇႁၢၼ်ႉၸႂ်ယဝ်ႉ ထိုင်ၶၢဝ်းၵိုင်ႇလီလႆႈမွၵ်ႇလႃႈယဝ်ႉၼႆလႄႈ ၶုၼ်ပၢၼ်ၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းတင်းလၢႆၶႃႈ၊ တၢင်းႁၼ်ထိုင်ဢၼ်ဝႃႈ တႃႇႁႂ်ႈႁဝ်းႁူမ်ႈႁွမ်းၵၼ်ၼႆၼၼ်ႉ ပဵၼ်လွင်ႈလီတႄႉတႄႉ။